ယိပ်းမိုဝ်းလႆႈၸႂ်ၵၼ်ၼေႃႈ တေၶိုၼ်းသိုပ်ႇၸွႆႈယူႇၶရဵၼ်းၼႃႇ။ ယွၼ်ႉပိူဝ်ႈႁၢင်ႈၼႆ ယွၼ်ႉပိူဝ်ႈႁၢင်ႈလႄႈ မၼ်းမိူၼ်တင်းမၼ်းပၢၵ်ႈပႅတ်ႈယူႇၶရဵၼ်းၼေႃႈ မၼ်းၶႂ်ႈဝႃႈ ယူႇၶရဵၼ်းၼႆႉ မၼ်းထွမ်ႇႁဝ်းယဝ်ႉ လူဝ်ႇႁႂ်ႈရတ်ႉသျႃးၼႆႉ ႁဵတ်းၸွမ်းဝႆႉၼႆ။ ပေႃးထိုင်ၵမ်းလိုၼ်းမႃးၼႆ ဢမေႇရိၵၢၼ်ႇၼႆႉၵေႃႈ မိပ်ႇငႅၼ်းယူႇၶရဵၼ်း တၢၼ်ႇၼႆႉၵေႃႈ ရတ်ႉသျႃးၼႆႉ ဢမ်ႇယွမ်းႁဵတ်းၸွမ်း ဢမ်ႇယွမ်းႁဵတ်းၸွမ်းသေဢမ်ႇၵႃးၼႆ သမ်ႉဢဝ်ၶေႃႈလႅၵ်ႈပိၼ်ႇ ၶေႃႈလႅၵ်ႈလၢႆႈမၼ်း ၼမ်ႁႅင်းၼႃႇ ႁဵတ်းႁႂ်ႈဢမေႇရိၵၢၼ်ႇၶဝ်ၼႆႉ သၢႆႁူဝ်ဝၼ်းမိူဝ်ႈၼႆႉၼႃႇ ပွင်ႇဝႃႈ ၶွၼ်ႁူဝ်လိုၵ်ႉလိုၵ်ႉဢႃႉ ၸၢင်ႈႁႂ်ႈၸွႆႈဢႃႉၼႃႇ တႃႇတေယူႇပဵၼ်ၵၢင်ၼၼ်ႉ ဢမ်ႇပဵၼ်ၵႂႃႇလႅဝ်ႉ တေၶိုၼ်းသိုပ်ႇမႃးယူႇတၢင်းလင် ႁႂ်ႈၵေႃႈၸွႆႈပၼ်ယူႇၶရဵၼ်းထႅင်ႈၼႆ။ မိူဝ်ႈလဵဝ်ၼႆႉ တၢင်းပုၼ်ႉၵေႃႈ တေပဵၼ်ပၢင်တိုၵ်းယႂ်ႇၶႃႈၼႃႇ တၢင်းပုၼ်ႉၵေႃႈ ပဵၼ်ပၢင်တိုၵ်းယႂ်ႇၸိူင်ႉၼႆ ၶိူင်ႈမိၼ် F-16 ၼႆႉ 80 လမ်းၼႆႉ မၼ်းတေၶဝ်ႈမႃးထိုင်ယူႇၶရဵၼ်းဢႃႉၼႃႇ ဢၼ်ၶဝ်ႈမႃးၵေႃႈ မႃးၽွင်ႈဢဝ် ၵမ်းၼႆႉ 80 လမ်းၼႆႉ တေပဵၼ်ၽုင်လူင်းမႃးသေလႄႈ မႃးသူင်ႇထိုင် 80 လမ်းၼႆႉ တေမႃးထိုင်ယူႇၶရဵၼ်းၼေႃႈ။ ဢၼ်ဝႃႈ ပေႃးဢဝ်ၶိုၼ်ႈယိုဝ်းၼႆ ယူႇၶရဵၼ်းၸႂ်ႉၼႆႉ ၶိုၼ်ႈယိုဝ်းၼႆ ရတ်ႉသျႃးၶဝ်ယၢမ်ႈလၢတ်ႈဝႃႈႁိုဝ်လႃႇၼႆ ရတ်ႉသျႃးၶဝ်ယၢမ်ႈလၢတ်ႈဝႃႈ ပေႃးဢဝ်ၶိူင်ႈမိၼ်တင်းလုၵ်ႈၸုမ်းၼႃႇတူဝ်ႇၶဝ် တႃဝၼ်းတူၵ်းၶဝ် ၶဝ်ႈမႃးယိုဝ်းႁဝ်းၵေႃႈ မိူၼ်တင်းဝႃႈ ပဵၼ်ၼႃႇတူဝ်ႇမႃးယိုဝ်းႁဝ်း ႁဝ်းတေယိုဝ်းသႂ်ႇၼႃႇတူဝ်ႇၶဝ်။ ရတ်ႉသျႃးမၼ်းယၢမ်ႈပိုၼ်ၽၢဝ်ႇဝႆႉၶဝ်ၼႆၶႃႈၼႃႇ။ ဢမ်ႇၼၼ် ႁူႉဝႃႈမၼ်းတေယိုဝ်း ဢမ်ႇယိုဝ်း မိူဝ်ႈလဵဝ်တႄႉ ပဵၼ်ပၢင်တိုၵ်းယႂ်ႇဢႃႉ။ ယူႇၶရဵၼ်းလႄႈရတ်ႉသျႃးၵေႃႈ ယုၵ်ႉရတပ်ႉၵၢၼ်သိုၵ်းၶႃႈၼေႃႈ၊ ယုၵ်ႉၸမ်ႉၵၢၼ်သိုၵ်း ႁၢဝ်ႈႁၢဝ်ႈႁႅင်းႁႅင်း။ မိူဝ်ႈလဵဝ်ၼႆႉ မၼ်းတိုၵ်ႉမႅၼ်ႈၽွင်း ႁဵတ်းပၢင်ပွႆး ႁဵတ်းပၢင်ပွႆးၶွပ်ႈၶူပ်ႇဝၼ်းလုၵ်ႉၽိုၼ်ႉ ဢဝ်ဢွင်ႇပေႉလႆႈ ယိူဝ်းရမၼ်း ၼႃႇသီႇယိူဝ်းရမၼ်းၼၼ်ႉၶႃႈၼေႃႈ။ ဢၼ်ၼၼ်ႉတႄႉ မၼ်းပဵၼ်ပွႆးဢၼ်ၼိုင်ႈ ၵေႃႈမၼ်းၶဝ်ႈတင်း 3 ဝၼ်းၵူၺ်း။ ၵူၺ်းၵႃႈဝႃႈ ၽၢႆႇရတ်ႉသျႃးၵေႃႈ ပိုၼ်ၽၢဝ်ႇ၊ ၽၢႆႇယူႇၶရဵၼ်းၼႆႉ ပိုၼ်ၽၢဝ်ႇ။ ယူႇၶရဵၼ်းဝႃႈႁိုဝ်လႃႇၼႆ ပေႃးဢၼ်ၵိုတ်းတိုၵ်း လူဝ်ႇၵိုတ်း 1 လိူၼ်၊ ဢမ်ႇၸႂ်ႈဝႃႈ မႃးၵိုတ်း 3 ဝၼ်းၵူၺ်း။ ပေႃးၵိုတ်း 3 ဝၼ်းၼႆ မၼ်းပဵၼ်ၽွၼ်းလီတွၼ်ႈတႃႇရတ်ႉသျႃးၵူၺ်း ႁဝ်းဢမ်ႇၵိုတ်းၼႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ၽၢႆႇယူႇၶရဵၼ်းၶဝ်ၵေႃႈ ပိုၼ်ၽၢဝ်ႇၽၢၵ်ႇထိုင် ၵူႈမိူင်းမိူင်း ၸိူဝ်းဢၼ်တေမႃးတီႈမိူင်းရတ်ႉသျႃးၼႆႉ ႁဝ်းဢမ်ႇႁပ်ႉပုၼ်ႈၽွၼ်း တွၼ်ႈတႃႇတေပဵၼ်လွင်ႈႁူမ်ႇလူမ်ႈ။ သင်ၸိူဝ်ႉဝႃႈ ပဵၼ်သင်ၵႂႃႇၼႆ တေလႆႈႁပ်ႉပုၼ်ႈၽွၼ်း မိူင်းၽႂ်မိူင်းမၼ်းၵူၺ်းၼႆ။ မၼ်းပွင်ႇဝႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ မၼ်းပဵၼ်ၼႂ်းၶၢဝ်းယၢမ်းပၢင်တိုၵ်း။ ပေႃးဝႃႈ ၶႄႇၶဝ်မႃး တၢင်ႇမိူင်းၶဝ်မႃးတီႈရတ်ႉသျႃးၵေႃႈ သင်ဝႃႈမၼ်းမီးတိုဝ်ႉတၢင်း ယူႇၶရဵၼ်း ပွႆႇတူၼ်းၶဝ်ႈၵႂႃႇလႄႈ ၵိူတ်ႇပဵၼ်ပၼ်ႁႃၶိုၼ်ႈမႃးၼၼ်ႉ ယူႇၶရဵၼ်း တေဢမ်ႇႁပ်ႉပုၼ်ႈၽွၼ်းသင်ၼႆ ၶႃႈဝႃႈၼေႃႈ။ ယူႇၶရဵၼ်းၵေႃႈ ပွႆႇၸိူင်ႉၼႆ။ တႄႇဝႃႈ ၼႆႉတႄႉ မၼ်းပွင်ႇဝႃႈ ယုၵ်ႉရတပ်ႉၵၢၼ်သိုၵ်း တင်းသွင်ၽၢႆႇၼႃႇ၊ ယုၵ်ႉရတပ်ႉၸၼ်ႉၵၢၼ်သိုၵ်း တင်းသွင်ၽၢႆႇ။ ၵမ်းၼႆႉ ပႃႇၵိတ်ႉသထၢၼ်ႇ မႃးထႅင်ႈ ရတ်ႉသျႃးလႄႈ ယူႇၶရဵၼ်းၼေႃႈ။ လိူဝ်သေရတ်ႉသျႃးလႄႈ ယူႇၶရဵၼ်းၼႆႉ ႁဝ်းၶႃႈၶိုၼ်းမႃးသိုပ်ႇတူၺ်းထႅင်ႈ တင်းဢၼ်ပဵၼ် ဢိတ်ႇသရေးလႄႈ ႁႃးမၢတ်ႉၼႃႇ။ ဢိတ်ႇသရေးလႄႈ ႁႃးမၢတ်ႉၼႆႉ မိူဝ်ႈၶမ်ႈသိုၼ်းၼေႃႈ ဢိတ်ႇသရေးၼႆႉ ႁမ်ႉဢဝ်ၶိူင်ႈမိၼ်ၼႆႉ 20 လမ်းၼေႃႈ၊ ဢဝ်ၶိူင်ႈမိၼ်ၼႆႉ 20 လမ်း သုၼ်ႇၼိုင်ႈၼႆႉ ဢဝ်ၵႂႃႇမၢင်ႈႁႃးမၢတ်ႉၼႃႇ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ ၸွမ်ၽွင်းလူင် ၼေႇတၼ်ႇယႃႇႁူႇၵေႃႈ ပိုၼ်ၽၢဝ်ႇယဝ်ႉဝႃႈ တေယိုတ်းပိုၼ်ႉတီႈ သၼုၼ်ႇၵႃႇသႃႇလႄႈ တေယိုတ်းပိုၼ်ႉတီႈ သၼုၼ်ႇၵႃႇသႃႇ တင်းမူတ်း မႃးယူႇၼႂ်းၵမ်မိုဝ်း။ ယဝ်ႉၵေႃႈ တေၵႂၢတ်ႇလၢင်ႉပႅတ်ႈႁႃးမၢတ်ႉ ယႃႇပေႁႂ်ႈၵိုတ်းလိူဝ်။ ယဝ်ႉၵေႃႈ ၽွမ်ႉတႃႇတေယိုတ်းဢဝ်မိူင်းၵႃႇသႃႇ ၶဝ်ႈမႃးပဵၼ်ၶွင်မိူင်းၶွင်ဢိတ်ႇသရေး။ လိူဝ်ၼၼ်ႉၵေႃႈ ၼႂ်းသုၼ်ႇၼိုင်ႈၼႆႉ ဢဝ်ၶိူင်ႈမိၼ်ၼႆႉ မိၼ်ၵႂႃႇၼႃႇ၊ ဢဝ်ၶိူင်ႈမိၼ်ၼႆႉ မိၼ်ၵႂႃႇ ၵႂႃႇမၢင်ႈၸုမ်းႁူႇတီႇ ဢၼ်ယူႇဝႆႉၼႂ်းမိူင်းယေႇမႅၼ်ႇၶႃႈၼေႃႈ။ တီႈၼၼ်ႈၼႆႉ ႁႆႇပႃးၵႂၢင်ႈႁိူဝ်းမိၼ်ၶဝ် ႁႆႇပႃးႁူင်းၼမ်ႉမၼ်းၶဝ် ႁႆႇပႃးတႃႈႁိူဝ်းၶဝ်ၼေႃႈ။ မၼ်းပဵၼ်ၶူင်းသၢင်ႈၵၢၼ်ၵႃႉၶၢႆ ၶူင်းသၢင်ႈၵၢၼ်သိုၵ်း လၢႆၸိူဝ်ႉလၢႆလွင်ႈ ဢိတ်ႇသရေးၵေႃႈ ၵႂႃႇထုပ်ႉၼႃႇ ၼႆဝႃႈ လႆႈဝႃႈ ယွၵ်းယွႆးၵွႆၼမ်တႄႉတႄႉၶႃႈၼႃႇ။ တွၼ်ႈတႃႇႁူႇတီႇၼေႃႈ ႁူႇတီႇဢဝ်ၶိုၼ်း တေတွပ်ႇတႅၼ်းႁႂ်ႈၼႆၵေႃႈၼႃႇ တွပ်ႇတႅၼ်းၸိူင်ႉႁိုဝ်ၵေႃႈယဝ်ႉ မၼ်းပဵၼ်ဢိတ်ႇသရေး ႁူႇတီႇၼၼ်ႉလႄႈၼႃႇ။ ႁူႇတီႇၵေႃႈ တေၶိုၼ်းတွပ်ႇတႅၼ်းၵေႃႈၼႃႇ မိူဝ်ႈလဵဝ်ၼႆႉ ႁူႇတီႇဢဝ်ၶိုၼ်းမၢင်ႇမႃးၶိုၼ်းၽွင်ႈ။ ဢိတ်ႇသရေးၵေႃႈဝႃႈ မၼ်းတွပ်ႇတႅၼ်းၼၼ်ႉၼေႃႈ တွပ်ႇတႅၼ်းယွၼ်ႉပိူဝ်ႈဝႃႈ ႁူႇတီႇၶဝ်ၼႆႉ ယိုဝ်းမႃးတူၵ်းသႂ်ႇၼႂ်းၵႂၢင်ႈၶိူင်ႈမိၼ်ၶွင်ဢိတ်ႇသရေးၶဝ်ၼႆႉ သွင်လုၵ်ႈၼၼ်ႉၶႃႈၼႃႇၼေႃႈ။ တီႈၼၼ်ႈၼႆႉ ဢိတ်ႇသရေးၶဝ်ၵေႃႈ ဢမ်ႇပေႃးၸႂ်မၢင်ႇၼႃႇ။ ၵမ်းၼႆႉ ဢမေႇရိၵၢၼ်ႇၼႆႉ ၵိုတ်းတိူဝ်ႉမႃးလႄႈၼႃႇ ဢမေႇရိၵၢၼ်ႇၼႆႉ ၵိုတ်းတေႃႇႁူႇတီႇၼႃႇ ဢမေႇရိၵၢၼ်ႇၼႆႉ ၵိုတ်းတေႃႇႁူႇတီႇ ယွၼ်ႉပိူဝ်ႈဢိတ်ႇသရေးၼႆႉ ၶဝ်ႈမႃးၼႃႇ ၵူၺ်းၵႃႈ ၵိုတ်းဢင်းၵိတ်ႉ ပႆႇၵိုတ်းၼႃႇ ဢင်းၵိတ်ႉၵေႃႈ တိုၵ်ႉၶဝ်ႈမႃး တႃႇတေပႂ်ႉမၢင်ႇႁူႇတီႇၼႃႇ။ တႄႇဝႃႈ တီႈၼၼ်ႈၼႆႉၵေႃႈ ပဵၼ်ပၢင်တိုၵ်းဢၼ်လုၵ်ႉလၢမ်းဝႆႉၼႃႇ ပဵၼ်ပၢင်တိုၵ်းဢၼ်ယႂ်ႇဝႆႉ။ ၵမ်းၼႆႉ သင်ၸိူဝ်ႉဝႃႈ ဢိတ်ႇသရေးၼႆႉ ၵႂၢတ်ႇလၢင်ႉႁႃးမၢတ်ႉ သိမ်းႁႃးမၢတ်ႉၼႃႇ သိမ်းသၼုၼ်ႇၵႃႇသႃႇၼၼ်ႉ ၶဝ်ႈမႃးယူႇၼႂ်းပိုၼ်ႉတီႈၶွင်ဢိတ်ႇသရေး ပဵၼ်မိူင်းၶွင်ဢိတ်ႇသရေး ၵေႃႈပႅတ်ႈဝႃႈၼႆၸိုင် ဢိတ်ႇသရေးၼႆႉ မိူၼ်ၸိူင်ႉၼင်ႇ ဢီႇရၢၼ်းၼႆႉ ၸွင်ႇတေယွမ်း ၸွင်ႇတေပေႃး ပေႃးဝႃႈ ဢီႇရၢၼ်းၼႆႉ ဢမ်ႇယွမ်း ဢမ်ႇပေႃးၸႂ် ၶိုၼ်းသိုပ်ႇၸွႆႈႁႃးမၢတ်ႉ ၶိုၼ်းသိုပ်ႇၸွႆႈႁိတ်ႉပူႇလေႃႉ ၶိုၼ်းသိုပ်ႇၸွႆႈႁူႇတီႇၼႆ ဢိတ်ႇသရေးၼႆႉ တေမၢင်ႇဢီႇရၢၼ်းၵမ်းသိုဝ်ႈ။ တႄႇဝႃႈ မိူဝ်ႈလဵဝ်ၼႆႉ တင်းဢေးသျႃးႁေ တင်းယူးရူပ်ႉႁေ တင်းတႃဝၼ်းဢွၵ်ႇၵၢင်ႁေ ဢၼ်ၼၼ်ႉ ပဵၼ်ပၢင်တိုၵ်းယႂ်ႇဝႆႉၶႃႈၼေႃႈ၊ ပဵၼ်ပၢင်တိုၵ်းယႂ်ႇဝႆႉ။ တင်းဢေးသျႃးၶႃႈၼႆႉ သမ်ႉမိူၼ်ၸိူင်ႉၼင်ႇၶႃႈဝႃႈ ဢိၼ်းတီးယႃးလႄႈ ပႃႇၵိတ်ႉသထၢၼ်ႇၼေႃႈ။ ဢိၼ်းတီးယႃးၼႆႉ မၼ်းတိတ်းၸပ်းမိူင်းႁူမ်ႈတုမ်တူဝ်ၶႃႈ၊ တိတ်းၸပ်းလႅၼ်လိၼ်မိူင်းၶျၢင်းၼၼ်ႉၶႃႈၼေႃႈ၊ တိတ်းၸပ်းမိူင်းႁူမ်ႈတုမ်တူဝ် ဢိၼ်းတီးယႃးၼႃႇၶႃႈ။ တၢင်းၼိုင်ႈၵေႃႈ တိတ်းၸပ်းၶႄႇၶႃႈၼေႃႈ။ ထႅင်ႈတၢင်းၼိုင်ႈၵေႃႈ တိတ်းၸပ်းပႃႇၵိတ်ႉသထၢၼ်ႇ၊ ထႅင်ႈတၢင်းၼိုင်ႈၵေႃႈ တိတ်းၸပ်း ဢၼ်ပဵၼ်မိူင်းဢၼ်တိတ်း မိူင်းရၶႅင်ႇၼၼ်ႉၶႃႈၼေႃႈ။ မၢင်ပွၵ်ႈမၢင်လႂ်ၵေႃႈ ၵႆႉလိုမ်းၸိုဝ်ႈမႅၼ်ႈၶႃႈၼႃႇ မိူင်းၸိူဝ်းၼႆႉၶႃႈၼႃႇ။ တီႈၼႆႈၼႆႉ မၼ်းတိတ်းၸပ်းမိူင်းႁဝ်းဝႆႉဢႃႈၼႆ သင်ၸိူဝ်ႉဝႃႈ ၶဝ်ၼႆႉ မၢင်ႇၵၼ်ယဵၼ်းပဵၼ်ပၢင်တိုၵ်းလုမ်ႈၾႃႉၵႂႃႇ ၼၼ်ႉၵေႃႈ ယဵၼ်းပဵၼ်ပၢင်တိုၵ်းၼိဝ်းၶလီးယႃးၵႂႃႇၼႆတႄႉ မၼ်းတေလီတူၺ်းတႄႉတႄႉ မၼ်းတေလီတူၺ်းၸိူင်ႉၼႆ ၶႄႇၵေႃႈတေသုၵ်ႉသၵ်ႉဢႃႈၼႃႇ။ ၵမ်းၼႆႉ မိူင်းမၢၼ်ႈၼႆႉၵေႃႈ တေသုၵ်ႉသၵ်ႉဢႃႈ ယွၼ်ႉပိူဝ်ႈမၼ်းတိတ်းၵၼ်ဝႆႉၼႃႇ မိူင်းမၢၼ်ႈႁူမ်ႈတုမ်တူဝ်ၶႃႈၼႃႇ မၼ်းၵေႃႈတေသုၵ်ႉသၵ်ႉဢႃႈ။ ၼိဝ်းၶလီးယႃးၼၼ်ႉ မၼ်း ပေႃးဝႃႈ ဢၢႆၵွင်ႉဢၢႆငူၼ်ႉမၼ်းၵႂႃႇ ၵႂၼ်းမၼ်းၵႂႃႇၼႆ မၼ်းၵေႃႈလႆႈသုၼ်ႇၼူမ်မႅၼ်ႈၺႃးၵေႃႈ မၼ်းၸပ်းပဵၼ်မႃးလဵင်ႉ ၸပ်းပဵၼ်တၢင်းပဵၼ်ၼႆၵေႃႈ ႁူဝ်ပၢၼ်ႁူဝ်မဝ်းဢႆႈ ၸပ်းပဵၼ်တၢင်းပဵၼ်ၼႆ ၵွႆၵႂႃႇၵေႃႈ မီးၼမ်ၼၼ်ႉၶႃႈၼေႃႈ။ ပွင်ႇဝႃႈ ႁဝ်းၶႃႈမႃးတူၺ်းလႆႈဝႃႈ မိူင်းလူင်ၶွင်ၵျႃႇပၢၼ်ႇၶႃႈၼေႃႈ မိူဝ်ႈၼၼ်ႉ ၵျႃႇပၢၼ်ႇၼႂ်းဢေးသျႃးၼႆႉ မၼ်းၶႂ်ႈဝႃႈ ၵိၼ်ၶၢတ်ႇမူတ်းဢႃႈ။ ပီႈၼွင်ႉၶဝ်လႄႈ ပင်ႇၵလႃးတဵတ်ႉ ဢဝ်မႅၼ်ႈၼႃႇၶႃႈ ပင်ႇၵလႃးတဵတ်ႉ မၢင်ပွၵ်ႈၼႆႉ ဢွၵ်ႇဢွၵ်ႇၼႆႉၵေႃႈ ၵႆႉလိုမ်းၵၼ်ၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၼၼ်ႉ တွၼ်ႈတႃႇတေၵိုတ်းယင်ႉပႅတ်ႈ တွၼ်ႈတႃႇတေၵိုတ်းယင်ႉပႅတ်ႈ လွင်ႈလုၵ်ႉလၢမ်းၶွင်ၵျႃႇပၢၼ်ႇ ဢၼ်ၵႂႃႇယိုတ်းမိူင်းပိူၼ်ႈယဝ်ႉ မိူင်းၼိုင်ႈယဝ်ႉ မိူင်းၼိုင်ႈၼၼ်ႉၼႃႇ ဢမ်ႇမီးၽႂ်ႁဵတ်းသင်တင်းမၼ်းလႆႈၼႃႇ။ ယွၼ်ႉပိူဝ်ႈသင်ၼႆ ယိူဝ်းရမၢၼ်းလႄႈတင်း ယိူဝ်းရမၢၼ်းၼႆႉ မၢင်ႇတင်းယူးရူပ်ႉ ၵမ်းၼႆႉ ယိူဝ်းရမၢၼ်းလႄႈ ၵျႃႇပၢၼ်ႇၼႆႉ ၶဝ်သမ်ႉပဵၼ်ဢူၺ်းၵေႃႉၸမ်ၸႂ်ၵၼ်ၼႃႇ ဢူၺ်းၵေႃႉၸမ်ၸႂ်ၵၼ်။ ၶဝ်သမ်ႉတူၵ်းလူင်းၵၼ်ဝႃႈ တၢင်းၽၢႆႇယူးရူပ်ႉၼႆႉ ႁႂ်ႈယိူဝ်းရမၢၼ်းဢဝ်ပုၼ်ႈၽွၼ်းတႄႉတႄႉမၼ်းၼႆႉ ၶႃသွင်မိူင်းၼႆႉ ဢၢၼ်းတႃႇၵိၼ်လုမ်ႈၾႃႉၼႆႉတင်းမူတ်းၼႃႇ ဢၢၼ်းပဵၼ်ပီႈယႂ်ႇပိူၼ်ႈတင်းမူတ်း ဢၼ်ၼႂ်းလုမ်ႈၾႃႉၼႃႇ ၼႃႇ။ ၵမ်းၼႆႉ ယိူဝ်းရမၢၼ်း မိူၼ်ၸိူင်ႉၼင်ႇ ၼႃႇသီႇယိူဝ်းရမၢၼ်း သမ်ႉဢဝ်ပုၼ်ႈၽွၼ်းမၢင်ႇယူးရူပ်ႉၼႃႇ။ ၵမ်းၼႆႉ ဢၼ်ပဵၼ်ၵျႃႇပၢၼ်ႇၼႆႉ သမ်ႉဢဝ်ပုၼ်ႈၽွၼ်းမၢင်ႇဢေးသျႃးၼေႃႈ။ ၵမ်းၼႆႉ ပေႃးႁဵတ်းၼၼ်ၼႆၵေႃႈ ဢၼ်ပဵၼ်ၵျႃႇပၢၼ်ႇၼႆႉ ၵိၼ်မႃးမူတ်းယဝ်ႉ ဢေးသျႃးၼႆႉ ဢမ်ႇဝႃႈၵဝ်းလီတႂ်ႈ ၵဝ်းလီၼိူဝ် ဢမ်ႇဝႃႈတေပဵၼ်ဢိၼ်ႇတိယ ဢမ်ႇဝႃႈတေပဵၼ်မၢၼ်ႈ ဢမ်ႇဝႃႈတေပဵၼ်ၶႄႇ ၵိၼ်မႃးမူတ်းယဝ်ႉၶႃႈၼႃႇ။ ၵမ်းၼႆႉ ဢမေႇရိၵၢၼ်ႇၼႆႉ ၶိုၼ်ႈမႃး ဢမေႇရိၵၢၼ်ႇၼႆႉ မႃးမၢင်ႇမၼ်းၼႃႇ။ ဢမေႇရိၵၢၼ်ႇၼႆႉၵေႃႈ ၶိတ်း သင်ဝႃႈ ႁႅင်းသိုၵ်းမိူင်းတေႃႇမိူင်းမၢင်ႇၵၼ်ၼႆ မိူဝ်ႈၼၼ်ႉၼႆႉ ဢမေႇရိၵၢၼ်ႇၼႆႉ ယင်းတေဢမ်ႇပေႉလႆႈ ယင်းတေဢမ်ႇပေႉလႆႈၵျႃႇပၢၼ်ႇၵၼ်ၼႃႇ။ ၵူၺ်းၵႃႈဝႃႈ ဢမေႇရိၵၢၼ်ႇၶဝ်သမ်ႉ ၵႂႃႇၶိတ်းၶူၼ်ႉဝူၼ်ႉလႆႈ ဢွၵ်ႇၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃး ႁွင်ႉပရမၼူၼၼ်ႉၶႃႈၼေႃႈ။ ၶဝ်ႁဵတ်းဢွၵ်ႇမႃးလႆႈၼႆႉ ဢဝ်ၼႆႉၼႆႉ ပွႆႇသႂ်ႇမိူင်းလူင် မိူင်းလူင်ႁေႇရိသူႇ ႁၢင်ႈၼႆႉ ၶဝ်ႁွင်ႉ မိူင်းလူင်ၼႃႇဝႃႇသၵီႇၶႃႈၼေႃႈ၊ မိူင်းလူင်ၶွင်ၵျႃႇပၢၼ်ႇၼေႃႈ။ တီႈၼႆႈၼႆႉ ႁဵတ်းႁႂ်ႈ ဢဝ်ပရမၼူၼႆႉ ပွႆႇသႂ်ႇသွင်လုၵ်ႈၼႃႇ၊ သွင်လုၵ်ႈၼႆႉ မိူဝ်ႈၼၼ်ႉ မၼ်းႁႅင်းၼႃႇၼႃႇ။ ပေႃးမႃးတႅၵ်ႈၵၼ် မိူဝ်ႈလဵဝ်ၼႆႉ မိူဝ်ႈလဵဝ်ၼႆႉ ႁႅင်းမၼ်းယႂ်ႇလိူဝ်ၼၼ်ႉ 200 ပုၼ်ႈၵွၼ်ႇၼေႃႈ၊ ဢၼ်မီးမိူဝ်ႈလဵဝ်ၼႆႉၶႃႈ။ မိူဝ်ႈၼၼ်ႉၼႆႉ ဢမေႇရိၵႃႇၼႆႉ ပွႆႇသွင်လုၵ်ႈ၊ ပေႃးဝႃႈဢမ်ႇယွမ်းၵေႃႈ တေသိုပ်ႇပွႆႇထႅင်ႈ၊ ပေႃးယွမ်းၵေႃႈ ႁႂ်ႈထွႆပၼ်ၶိုၼ်းသိုၵ်းၼႆႉမူတ်းမူတ်း ယဝ်ႉၵေႃႈ ၶိုၼ်းမႃးတင်ႈမိူင်းၵျႃႇပၢၼ်ႇၼႆႉၼႃႇ။ ဢမေႇရိၵၢၼ်ႇၵေႃႈ တေၸွႆႈၵျႃႇပၢၼ်ႇၼႃႇ၊ ၸွႆႈၸိူင်ႉႁိုဝ်လႃႇ၊ ၸွႆႈပူၵ်းပွင်ဝၢၼ်ႈမိူင်းၶွင်မၼ်းၶိုၼ်းၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈ ဢမေႇရိၵၢၼ်ႇၼႆႉ မႃးႁႆႇမၼ်းလႅဝ်ၼမ်ၼႃႇၵေႃႈ မၼ်းၵေႃႈ မၼ်းၺႃးၼိဝ်းၶလီးယႃး ၵူၼ်းမၼ်းၵေႃႈ တၢႆၵႂႃႇတၢႆၵႂႃႇၼမ်ၼႃႇၼႃႇ။ မိူဝ်ႈၼၼ်ႉၼႆႉ တေႃႇထိုင်မိူဝ်ႈလဵဝ်ၼႆႉ ဢၢႆၵွင်ႉဢၢႆငူၼ်ႉ ဢၼ်တူၵ်းယူႇဝႆႉ ၶဝ်ဝႃႈ သမၢတ်ႈၽၢပ်ႈရၢင်ႇသီႇၼႃႇ ထႆးၶဝ်ႁွင်ႉၶႃႈၼေႃႈ။ ဢၢႆၵွင်ႉဢၢႆငူၼ်ႉ ဢၼ်တူၵ်းဝႆႉၼၼ်ႉ မၼ်းပိူဝ်ႈပူၼ်ႉမႃးပဵၼ် 70 80 ပီယဝ်ႉ ယင်းပႆႇႁၢႆတေႃႇထိုင်မိူဝ်ႈလဵဝ်ၶႃႈၼႃႇ တီႈမိူင်းၵျႃႇပၢၼ်ႇၼႃႇ။ ပေႃးဝႃႈၼႂ်းပိုၼ်ႉတီႈ တီႈဢၼ်ပရမၼူတူၵ်းၼၼ်ႉၼႆႉ ၶဝ်ယင်းပႆႇၸတ်း ၶဝ်ယင်းတိုၵ်ႉလႆႈသတိၵၼ် ၾၢင်ႉၵၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ သၢၼ်ၵွင်ႉသၢၼ်ငူၼ်ႉမၼ်းၼႆႉ မၼ်းတိုၵ်ႉမီးဝႆႉယူႇၼၼ်ႉၶႃႈၼေႃႈ။ တႄႇဝႃႈ သွင်လုၵ်ႈၼႆႉ ႁဵတ်းႁႂ်ႈၵျႃႇပၢၼ်ႇယွမ်းသုမ်းၼႂ်းဢေးသျႃးၼႆႉတင်းသဵင်ႈ။ ၵမ်းၼႆႉ သင်ၸိူဝ်ႉဝႃႈ ပႃႇၵိသထၢၼ်ႇၼႆႉ ၼႂ်းပႃႇၵိသထၢၼ်ႇၼႆႉ ပၵ်းပိူင်လၵ်းမိူင်းၶဝ်သမ်ႉတႅမ်ႈဝႆႉဝႃႈ ပေႃးႁဝ်းယိုဝ်းလႆႈဢွၼ် ႁဝ်းလူဝ်ႇလႆႈယိုဝ်းလႆႈဢွၼ်တၢင်း ယွၼ်ႉပိူဝ်ႈမိူင်းႁဝ်းလဵၵ်ႉ။ သင်ၸိူဝ်ႉဝႃႈ မိူင်းလႂ်ယိုဝ်း မိူင်းလႂ်ႁဵတ်းပၢင်တိုၵ်းတေႃႇႁဝ်း လႄႈတုမ်ႉတိူဝ်ႉတေႃႇမိူင်းႁဝ်း ၸၢင်ႈႁဵတ်း ၸၢင်ႈမီးၼႅဝ်းတၢင်းႁဵတ်းႁႂ်ႈမိူင်းပႃႇၵိသထၢၼ်ႇလူႉသုမ်း ပေႃးၼႆၸိုင် ၶဝ်တေၸႂ်ႉလႆႈၼိဝ်းၶလီးယႃးၵမ်းလဵဝ်ၼႃႇ။ ဢမ်ႇလူဝ်ႇႁႂ်ႈပိူၼ်ႈယိုဝ်းမႃးဢွၼ်တၢင်း ၶဝ်ယိုဝ်းလႆႈ ၶဝ်ယိုဝ်းလႆႈဢွၼ်တၢင်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႄႇဝႃႈ မိူဝ်ႈလဵဝ်ၼႆႉ ဢၼ်လၢႆလၢႆမိူင်းမႆႈၸႂ်ၼႆႉ ၶဝ်ၵူဝ်ပႃႇၵိသထၢၼ်ႇၼႆႉယိုဝ်းၼႃႇ။ တႄႇဝႃႈ ပေႃးမၼ်းၺႃးဢိၼ်းတီးယႃးၼႆႉ မၢင်ႇမၼ်းႁႅင်းၼႃႇၼႆႉ မၼ်းလႅပ်ႈတေဢမ်ႇထွမ်ႇၶႄႇၵေႃႈပဵၼ်လႆႈၼႃႇ။ ပႃႇၵိသထၢၼ်ႇၼႆႉ မၼ်းလႅပ်ႈတေဢမ်ႇထွမ်ႇၽႂ်ၵေႃႈပဵၼ်လႆႈၼႃႇ။ ယွၼ်ႉဝႃႈၼႃႇ မိူင်းၵဝ်မွၵ်ႈၵႃႈၼႆႉၼႆႉ သင်ၸိူဝ်ႉဝႃႈ ႁဵတ်းႁႂ်ႈၵမ်ႇၽႃႇၼႆႉ ၵူၼ်ႇပင်းၵႂႃႇလႆႈၵေႃႈ ပေႉၸႂ်ဢႃႈ။ မၼ်းလႅပ်ႈတေဝူၼ်ႉ မၼ်းလႅပ်ႈတေဝူၼ်ႉၸိူင်ႉၼၼ်ပႅတ်ႈၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇ ၵူၼ်းႁၢႆႉဢႃႈ မၼ်းတိူၵ်ႈဢႃႈၼႃႇ မၼ်းတိူၵ်ႈ မၼ်းၸင်ႇဝႃႈ ပေႃးသူမၢင်ႇၵဝ်မွၵ်ႈၵႃႈၼႆႉၵေႃႈ တေမၢင်ႇသူ ႁႂ်ႈသူၵွႆတင်းမိူင်းဢႃႈ။ ပေႃးႁဵတ်းၸိူင်ႉၼၼ်ၼႆ မၼ်းၼႆႉမီးယူႇ 170 လုၵ်ႈၼေႃႈ၊ 170 လုၵ်ႈၼႆႉ ဢၼ်မၼ်းပဵၼ်တၢင်းၵၢၼ်ၼႆႉ ၵူၼ်းတင်းၼမ်ႁူႉၵူၺ်း။ ၵမ်းၼႆႉ ဢၼ်ၼၵ်ႉဝိၶေႃႉ ၼၵ်ႉထၵ်ႉသၢင်ႈ ၽၢႆႇၵဵဝ်ႇၶွင်ႈလွင်ႈပရမၼူ ၵဵဝ်ႇၶွင်ႈလွင်ႈၼိဝ်းၶလီးယႃးၼႆႉ မၢင်မိူင်း ဢၼ်ပိူၼ်ႈထၵ်ႉသၢင်ႈလႆႈၵေႃႈ ဝႃႈလၢတ်ႈဝႃႈ ပႃႇၵိသထၢၼ်ႇၼႆႉ မၼ်းလႅပ်ႈမီးၼမ်လိူဝ်ၼၼ်ႉ လႅပ်ႈတေမီးမွၵ်ႈ 200 လုၵ်ႈၼႆၶႃႈဝႃႈၼႃႇ။ ဢိၼ်းတီးယႃးၼႆႉ မီးယူႇ 172 လုၵ်ႈ ပႃႇၵိသထၢၼ်ႇၼႆႉ 170 ၵႂႃႇၵၼ်သွင်လုၵ်ႈဢေႃႈၼႃႇ တႄႉတႄႉၼႆႉ ၵႂႃႇသွင်လုၵ်ႈ။ ဢၼ်ၼၼ်ႉတႄႉ ပဵၼ်တၢင်းၵၢၼ်လႄႈ တေမီးၸုမ်းၽၢႆႇၸႅတ်ႈသေပရမၼူ ဢၼ်ၸႅတ်ႈသေၼိဝ်းၶလီးယႃးၼၼ်ႉ ၶဝ်ႈမႃးၸႅတ်ႈတူၺ်းဝႃႈ ပႃႇၵိသထၢၼ်ႇမီးၵႃႈၼႆႉ ဢိၼ်းတီးယႃးမီးၵႃႈၼႆႉ။ ၸွင်ႇဝႃႈ ၸႂ်ႉၵူၼ်းၵေႃႉဢၼ်ယူႇတၢင်းလင်မၼ်းသင်ႇၵၢၼ်ၼႆ မၼ်းၸႂ်ႈပီႈၸႂ်ႈၼွင်ႉမၼ်း မၼ်းယူႇတၢင်းလင်သင်ႇၵၢၼ်ၵူၺ်း မၼ်းတေဢမ်ႇပေႃးမီးလွင်ႈၸဵပ်းၸႂ်ႁႅင်းတႄႉတႄႉ မၼ်းၵေႃႈတေဢမ်ႇလႃႈလီႈၸႂ်ႉၼၼ်ႉၶႃႈၼႃႇ ၵႂၢမ်းမၢႆၶွင်မၼ်းၶႃႈၼေႃႈ။ ၸွင်ႇဝႃႈ ၶဝ်ယုၵ်ႉဢၼ်ပဵၼ်ၽူႈၼမ်း ၶွင်ၸိုင်ႈမိူင်းဢၼ်ၼၼ်ႉၵူၺ်း။